မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ တၢင်းၾၢႆႇထႆး လႆႈႁဵတ်းႁၢႆႉယႃႉလုၵ်ႈၵွႆ ၵူၼ်ႇပင်းပႅတ်ႈ ႁုၼ်ႇႁၢင်ႈ ၸဝ်ႈၽြႃးႁိၼ်ႇတူႇ ၼႆၶႃႈၼေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ တၢင်းၾၢႆႇထႆးၶႃႈ ၵေႃႈလႆႈပွႆႇမၢၵ်ႇယႃႉလုၵ်ႈၵွႆ ႁိူၼ်းလူင်သွင်ဢၼ်ၼႆႉၶႃႈ ယွၼ်ႉႁၼ်ထိုင်ဝႃႈ မၼ်းၵဵဝ်ႇၶွင်ႈတင်းၸုမ်းယွၵ်ႇလႅၼ် လႄႈ ပဵၼ်ပိုၼ်ႉတီႈ ဢၼ်ဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈယဝ်ႉ ၼႆၶႃႈၼေႃႈ။ ႁိူဝ်းမိၼ်ဢွၼ်ႇ တရူၼ်း ဢၼ်ႁူပ်ႉထူပ်းႁၼ် မိၼ်ယူႇၼိူဝ်ၼႃႈၾႃႉ တီႈၵႂၢင်ႈႁိူဝ်းမိၼ်သုဝၼ်ႇၼၽုမ်းၼၼ်ႉ ပဵၼ်သင် ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းထႆးၼေႃႈ လႆႈယႃႉလုၵ်ႈၵွႆ ၵူၼ်ႇပင်းပႅတ်ႈ ႁုၼ်ႇႁၢင်ႈၽြႃးၸဝ်ႈႁိၼ်ႇတူႇၼေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ၼႆၶႃႈဢေႃႈ။ ပိုၼ်ႉတီႈတီႈၼႆႈၶေႃႈၼႆႉ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ လႆႈၵေႃႇသၢင်ႈၶိုၼ်ႈဝႆႉ သမ်ႉယူႇတၢင်းၼႂ်းလႅၼ်လိၼ်ၶွင်ထႆး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဝၢႆးလင်သေ တပ်ႉသိုၵ်းထႆးၼၼ်ႉၼႆႉ ၵုမ်းၵမ်ယိုတ်းၶိုၼ်းပိုၼ်ႉတီႈလႆႈယဝ်ႉၼႆၵေႃႈ လႆႈယႃႉလုၵ်ႈၵွႆ ၵူၼ်ႇပင်းပႅတ်ႈ ၼႆၶႃႈ။ ယွၼ်ႉပိူဝ်ႈမႆႈၸႂ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ တေဢဝ်ႁဵတ်းပဵၼ်ၼႃႈတိူဝ်ႈသေၵေႃႈ လၢတ်ႈဝႃႈ ပိုၼ်ႉတီႈတီႈၼႆႈၼႆႉ ပဵၼ်တီႈၶွင်ၶဝ်ၵႂႃႇ ႁဵတ်းၸိူင်ႉၼႆ ၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉ ဢွၵ်ႇဝႆႉ ၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တၢင်းၾၢႆႇထႆးၶႃႈၼေႃႈ လႆႈပွႆႇမၢၵ်ႇယႃႉလုၵ်ႈၵွႆ ၵူၼ်ႇပင်းပိုၼ်ႉတီႈႁူင်းသၵႅမ်ႇမိူဝ်ႇ တီႈၼႂ်းပွႆးပဵတ်ႇ ၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ၵဵဝ်ႇလူၺ်ႈလွင်ႈၶိုပ်ႈၼႃႈ လွင်ႈပၼ်ႁႃပတိၶၢတ်ႈ ဝူင်ႈၵၢင် ထႆးလႄႈၶႅမ်ႇပူဝ်းတီးယႃး ဝၢႆးလင်သေ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ လႆႈယိုဝ်းမၢၵ်ႇၵွင်ႈလူင် ၶိူင်ႈၵွင်ႈလူင် PM21 ၼႂ်းပိုၼ်ႉတီႈၼွင်ၸၢၼ်း ၼွင်ယႃႈၵႅဝ်ႈ တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း တီႈဝၢၼ်ႈၼွင်သမဵတ်ႇ ၶွင်တၶဵၼ်း ၼွင်သိမ်း သၢမ်လင် ထိုင်တီႈႁဵတ်းႁႂ်ႈၽူႈမီးပုၼ်ႈၽွၼ်း ၵေႃႉသိုၵ်းၵေႃႉႁၢၼ်ၶဝ် လႆႈလူႇၼိူဝ်ႉလိူတ်ႈၵႂႃႇ လႄႈ မီးၵူၼ်းဝၢၼ်ႈၵူၼ်းမိူင်း ၸဵပ်းႁၢဝ်ႈႁႅင်းၵႂႃႇၼေႃႈ။ ႁႅဝ်လႄႈ ႁိူၼ်းဢၼ်ၺႃးၼၼ်ႉၵေႃႈ ၾႆးလုၵ်ႉမႆႈ ၼႆၶႃႈၼေႃႈ။ မီးလွင်ႈလူႉသုမ်းတင်းၼမ်ႁႂ်ႈၼႆ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတႆႇငိူၼ်ႈၵဵပ်းႁွမ်တွမ်ၸူႉၶေႃႈမုၼ်းသေ ယိုၼ်ယၼ်ဝႃႈ ႁိူၼ်းတိုၵ်းဢၼ်ၼႄဝႆႉတီႈၼႂ်းၶႅပ်းႁၢင်ႈသွင်လင်ၼႆႉၶႃႈၼႃႇ မီးဝႆႉယူႇတီႈၼႂ်းပွႆးပဵတ်ႇ မိူင်းၶႅမ်ႇပူဝ်းတီးယႃးၶႃႈၼေႃႈ တေႃႇၼႃႈၵၼ်တင်း ဢိူင်ႇထႃႈၶၢမ်ႈ ၸႄႈဝဵင်းဢရၼ်ႇပထဵတ်ႈ ၼႆၶႃႈဢေႃႈ။ ၶဝ်ၼႆႉၵေႃႈ ထတ်းထွင်သေ ယိုၼ်ယၼ်လႆႈဝႃႈ မၼ်းမီးလွင်ႈၵဵဝ်ႇၶွင်ႈတင်း ၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊ ဢၼ်တီႈႁွင်ႉဝႃႈ သၵႅမ်ႇမိူဝ်ႇ လိူဝ်သေၼၼ်ႉၵေႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆႉ ဢဝ်ႁဵတ်းပဵၼ်ပိုၼ်ႉတီႈဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပဵၼ်ပိုၼ်ႉတီႈဢၼ်ယိုဝ်းၶဝ်ႈမႃးတၢင်းၾင်ႇမိူင်းထႆး တီႈၸႄႈဝဵင်းဢရၼ်ႇပထဵတ်ႈၼႆႉၼေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ ယင်းႁူပ်ႉထူပ်းႁၼ်ဝႃႈ ပိုၼ်ႉတီႈတီႈၼၼ်ႉၼႆႉ ၶဝ်မီးဝႆႉၶိူင်ႈႁႄႉ ႁိူဝ်းမိၼ်ဢွၼ်ႇတရူၼ်း ဢမ်ႇၼၼ် တီႈႁွင်ႉဝႃႈ ဢႅၼ်ႇတီႇတရူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁႅဝ်ၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁဵတ်းႁၢႆႉယႃႉလုၵ်ႈၵွႆ ၵူၼ်ႇပင်းၵႂႃႇယဝ်ႉ ဝႃႈႁဵတ်းၸိူင်ႉၼင်ႇၼႆၶႃႈ။ လိူဝ်သေၼၼ်ႉၼႆႉၵေႃႈ လႆႈႁူပ်ႉထူပ်းႁၼ်ဝႃႈ ၸုမ်းယွၵ်ႇလႅၼ်ၶဝ်ၼႆႉၶႃႈၼႃႇ ၵေႃႈလႆႈဢွၼ်ၵၼ်ပၢႆႈၶႃႈၼေႃႈ ၵႂႃႇယူႇတၢင်ႇတီႈတၢင်ႇတၢင်းၼႆၶႃႈ။ ထႅင်ႈတီႈၼိုင်ႈသမ်ႉၼႆႉ မိူဝ်ႈၶိင်ႇၶၢဝ်းယၢမ်း ဝၢႆးဝၼ်း 2 မူင်းပၢႆ 20 မိၼိတ်ႉၼၼ်ႉၼႆႉၵေႃႈ မီးၶႅပ်းႁၢင်ႈဢွၵ်ႇမႃး ၸုမ်းယွၵ်ႇလႅၼ်ၶႄႇ လႄႈတင်းၶႅမ်ႇပူဝ်းတီးယႃး ဢၼ်ယူႇတၢင်းပွတ်းတွၼ်ႈပွႆးပဵတ်ႇၶႃႈၼေႃႈ ၶဝ်ၼႆႉၵေႃႈ ႁိပ်ႈၼႅတ်ႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၼေႃႈ ဝၢႆးလင်သေ သိုၵ်းၶႅမ်ႇပူဝ်းတီးယႃးၶဝ် ၶဝ်ႈယိုတ်းႁိူၼ်းတိုၵ်း ပိူဝ်ႈတႃႇတေဢဝ်ၸႂ်ႉႁဵတ်းပဵၼ်ပိုၼ်ႉတီႈတၢင်းၵၢၼ်သိုၵ်းၼၼ်ႉၼႃႇ။ ၶဝ်ၼႆႉၵေႃႈ ဢဝ်ႁိူၼ်းတိုၵ်းၸိူဝ်းၼၼ်ႉၶႃႈ ဢဝ်ႁဵတ်းပဵၼ်တီႈယူႇတီႈသဝ်း တီႈသွၼ်ႈတူဝ်ၶဝ် ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ ၵူၼ်းမၢင်ၵေႃႉမၢင်ၵူၼ်း တီႈဢၼ်ၶဝ်ၵႂႃႇႁဵတ်းၵၢၼ်တီႈႁူင်းၸႃးၽႅၼ်ႉႁႃႉ ဢမ်ႇၼၼ်ၵေႃႈ ၵႂႃႇႁဵတ်းၵၢၼ်ဢီႈသင်သေဝႃႈ တီႈယူႇႁိမ်းႁွမ်းၸိူဝ်းၼၼ်ႉၼႆၵေႃႈ လႆႈဢွၼ်ၵၼ်ငိူင်ႉပၢႆႈ ႁင်းၽႂ်ႁင်းမၼ်း ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼေႃႈ။ လၢႆလၢႆၵေႃႉၵေႃႈတေၶႂ်ႈႁူႉၶႃႈၼေႃႈဝႃႈ ႁိူဝ်းမိၼ်ဢွၼ်ႇတရူၼ်း ဢၼ်မႃးမိၼ်ဝႆႉယူႇတီႈၼိူဝ်ၼႃႈၾႃႉ ၵႂၢင်ႈႁိူဝ်းမိၼ်သုဝၼ်ႇၼၽုမ်းၼၼ်ႉ ပဵၼ်သင်တႄႉတႄႉၼေႃႈ ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈပွင်ၵၢၼ် ၵႂၢင်းႁိူဝ်းမိၼ် သုဝၼ်ႇၼၽုမ်းၶႃႈ လႆႈႁူမ်ႈမိုဝ်းၵၼ်တင်း ၽူႈမီးပုၼ်ႈၽွၼ်း ၾၢႆႇလွင်ႈမၼ်ႈၵိုမ်းၼိမ်သဝ်းၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵဵဝ်ႇလူၺ်ႈလွင်ႈဢၼ်တီႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈႁူပ်ႉထူပ်းႁၼ် ႁိူဝ်းမိၼ်ဢွၼ်ႇ တရူၼ်း မိၼ်ယူႇၼိူဝ်ၼႃႈၾႃႉၵၢင်ႁၢဝ် ၵႂၢင်းႁိူဝ်းမိၼ် သုဝၼ်ႇၼၽုမ်းၼၼ်ႉ ဝႃႈပဵၼ်တရူၼ်း ပဵၼ်ႁိူဝ်းမိၼ်ဢွၼ်ႇတႄႉၼေႃႈ။ ၵူၺ်းၵႃႈဝႃႈ ဢမ်ႇလႆႈၶဝ်ႈႁိမ်းတမ် ၵႂၢင်းႁိူဝ်းမိၼ်ၵမ်းသိုဝ်ႈၼၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉၼႆႉၵေႃႈ လႆႈၵပ်းသိုပ်ႇၵပ်းသၢၼ်တင်း ၾၢႆႇၵဵဝ်ႇၶွင်ႈ ပိူဝ်ႈတႃႇတေၵႅတ်ႇၵင်ႈ ၽေးသုင်သုတ်း လိူဝ်သေၼၼ်ႉၵေႃႈ ၾၢင်ႉတိူၼ်ထိုင်ပၼ် ၵူၼ်းတီႈဢၼ်ပွႆႇႁိူဝ်းမိၼ် မိၼ်တရူၼ်းၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ မႃးပွႆႇတရူၼ်းႁိမ်းႁွမ်းၸိူဝ်းၼႆႉၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈ တေႃႇၸူဝ်ႈသုတ်းပၢၼ် ထိုင်ၶၼ်ႈတီႈပၼ်တူတ်ႈတၢမ်ႇတၢႆၼႆဢေႃႈ။ ၵွပ်ႈပိူဝ်ႈဝႃႈ ၵႂၢင်းႁိူဝ်းမိၼ်ၼႆႉ ပဵၼ်ပိုၼ်ႉတီႈ လွင်ႈမၼ်ႈၵိုမ်းလမ်ႇလွင်ႈသုင်သုတ်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ တွၼ်ႈၼႆႉၵေႃႈ မီးၶၢဝ်ႇငၢဝ်းယူႇသၢမ်တွၼ်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။